သုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ မႃးထိုင် တူဝ်ၼပ်ႉ 37 ဢမ်ႇၼၼ်ၵေႃႈ 73၊ တူဝ်ၼပ်ႉ 3 ဝၼ်းဢင်းၵၢၼ်း၊ တူဝ်ၼပ်ႉ 7 ဝၼ်းသဝ်၊ တူဝ်ၼပ်ႉ 3 ဝၼ်းဢင်းၵၢၼ်း ပဵၼ်ထၢတ်ႈလူမ်း၊ တူဝ်ၼပ်ႉ 7 ဝၼ်းသဝ် ပဵၼ်ထၢတ်ႈၾႆး။ ထၢတ်ႈၾႆးတင်းထၢတ်ႈလူမ်း ယူႇၸပ်းၵၼ်၊ ထၢတ်ႈၾႆးတင်းထၢတ်ႈလူမ်း ယူႇတိတ်းတိတ်းၵၼ် ၸပ်းၸပ်းၵၼ်။ ဝၼ်းဢင်းၵၢၼ်း ပဵၼ်ထၢတ်ႈလူမ်း၊ ဝၼ်းသဝ် ပဵၼ်ထၢတ်ႈၾႆး။ ပေႃးသွင်ဝၼ်းၼႆႉ မႃးယူႇၸပ်းၵၼ်ၼႃႇ ဝၼ်းဢင်းၵၢၼ်းၵပ်းဝၼ်းသဝ်၊ ဝၼ်းသဝ်ၵပ်းဝၼ်းဢင်းၵၢၼ်း ပဵၼ်ၾႆးတင်းလူမ်း ပဵၼ်လူမ်းတင်းၾႆး။ ပေႃးၾႆးမႆႈ လူမ်းႁႅင်း၊ ပေႃးလူမ်းႁႅင်း ၾႆးမႆႈၼႃႇ ဝူၼ်ႉတူၺ်းႁင်းၽႂ်မၼ်း။ ၵျိူၵ်ႈၶႃႈ ဢမ်ႇၵျိူၵ်ႈၵေႃႈ ယူႇတီႈပေႃႈမႄႈပီႈၼွင်ႉၶဝ် လူဝ်ႇမီးတၢင်းလူဝ်ႇၸိူင်ႉႁိုဝ်ၵေႃႈ လိူၵ်ႈဢဝ်။ သင်ဝႃႈၵျိူၵ်ႈၵေႃႈ လိူၵ်ႈၸႂ်ႉလႆႈ၊ ပေႃးဝႃႈဢမ်ႇၵျိူၵ်ႈၵေႃႈ ယႃႇပေလိူၵ်ႈၸႂ်ႉ။ ပေႃးဝႃႈလုင်းသြႃႇ ၸွင်ႇၼႄႉၼမ်းႁႂ်ႈၸႂ်ႉ ပေႃးထၢမ်ၸိူင်ႉၼႆ လုင်းသြႃႇဝႃႈ ဢမ်ႇၼႄႉၼမ်းၼႃႇ ဢမ်ႇၼႄႉၼမ်း။ ယဝ်ႉၵေႃႈ ႁႂ်ႈဝႄႈၵႆၵႆၼႃႇ ဝႄႈၵႆၵႆ။ ပေႃးဢဝ်ၼႂ်းမႁႃႇပုတ်ႉတႅင်ႇဝႃႈ ပေႃးဢဝ်ၼႂ်းသြႃႇပေႇတၢင်ႇဝႃႈ မၼ်းပဵၼ်ၸူဝ်ႇပႃႇပၼႃႇ မၼ်းပဵၼ်ၸူဝ်ႇပႃႇပ။ ဢင်ႇၵႃႇၵေႃႈပႃႇပ ၸၼေႇၵေႃႈပႃႇပၼႃႇ၊ ဝၼ်းဢင်းၵၢၼ်းၵေႃႈပႃႇပ၊ ဝၼ်းသဝ်ၵေႃႈပႃႇပ။ ၸူဝ်ႇပႃႇပ ပွင်ႇဝႃႈ ၸူဝ်ႇဢမ်ႇလီၼႃႇ၊ ၸူဝ်ႇႁၢႆႉ ၸူဝ်ႇမႆႈၸႂ် ၸူဝ်ႇသုၵ်ႉၸႂ် ၸူဝ်ႇႁိူဝ်ႉတုၵ်ႉၶၶၢၼ်ၸႂ် ယၢပ်ႇၵူႈလွင်ႈလွင်ႈ ၼႆႉပဵၼ်ႁွင်ႉဝႃႈ ၸူဝ်ႇဢမ်ႇလီ၊ ပိူၼ်ႈႁွင်ႉဝႃႈ ၸူဝ်ႇပႃႇပ။ ၸူဝ်ႇပႃႇပ ဢၼ်ဝႃႈၼၼ်ႉ ပေႃးၸူဝ်ႇႁဝ်းၵႂႃႇတူၵ်း တူဝ် 3 တူဝ် 7 တူဝ် 1 ပိူၼ်ႈႁွင်ႉဝႃႈ ၸူဝ်ႇပႃႇပ။ ၸူဝ်ႇပႃႇပၼႆႉ မၼ်းပဵၼ်ၸူဝ်ႇဢမ်ႇလီၼႃႇ။ ၵွပ်ႈပိူဝ်ႈၸိူင်ႉၼၼ် တူဝ်ၼပ်ႉ 37 73 ဢမ်ႇလီသေမဵဝ်းၶႃႈ၊ ဢမ်ႇလီသေမဵဝ်းၼႃႇ။ မၼ်းၸၢင်ႈပဵၼ်ၸိူင်ႉႁိုဝ်၊ ပေႃးဝႃႈၸႂ်ႉ 37 73 ၼႆႉ မၼ်းၸၢင်ႈပဵၼ်ၸိူင်ႉႁိုဝ်၊ မၼ်းတေပဵၼ်မႃးၸိူင်ႉႁိုဝ်၊ ဢၵျူဝ်းမၼ်းတေပဵၼ်ၸိူင်ႉႁိုဝ်၊ ၽွၼ်းလီၽွၼ်းႁၢႆႉ မၼ်းတေပဵၼ်ၸိူင်ႉႁိုဝ်ၶႃႈ။ ပေႃးဝႃႈၸႂ်ႉ 37 73 ဢေႃႈ ပဵၼ်ၸိူင်ႉၼႆၶႃႈ။ ၼိုင်ႈ တေပဵၼ်တူၼ်ႈ တေပဵၼ်ဢၼ်လွင်ႈၵူၼ်းဢၼ်လႆႈတၢင်းၶီႇၼဵၵ်းတဵၵ်းတဵင် ပေႉၵိၼ်လူလၢႆ လႆႈၶၢမ်ႇတၢင်းပိူၼ်ႈပေႉၵိၼ်တဵၵ်းတဵင်လူလၢႆ တင်းထၢတ်ႈၸႂ် တင်းႁႅင်းၸႂ် တင်းၼမ်ႉၸႂ် လႄႈတင်းတူဝ်ၶိင်းၼႃႇ တင်းတူဝ်ၶိင်း လႄႈတင်းဢဵၼ်ႁႅင်း။ ဢဵၼ်ႁႅင်းႁဝ်းမီးၵေႃႈ ပိူၼ်ႈၸႂ်ႉၵိၼ်လၢႆလၢႆ၊ ၶၢဝ်းယၢမ်းႁဝ်းမီးၵေႃႈ ႁဵတ်းၵၢၼ်ပၼ်ပိူၼ်ႈလၢႆလၢႆ၊ ၼမ်ႉၸႂ်ႁဝ်းမီးၵေႃႈ ႁဵတ်းပၼ်ၸွႆႈပိူၼ်ႈလၢႆလၢႆ။ ဢီႈသင်ၵေႃႈယဝ်ႉ ဢမ်ႇလႆႈၽွၼ်းလီမႃးပၼ်တၢင်းႁဝ်းသေမဵဝ်း၊ ဢမ်ႇလႆႈၽွၼ်းလီလွင်ႈႁဝ်းသေမဵဝ်း၊ ၵူၺ်းၵႃႈ ႁဵတ်းပၼ်ပိူၼ်ႈလၢႆလၢႆ၊ ႁဝ်းသမ်ႉႁိူဝ်ႉ ပိူၼ်ႈသမ်ႉလႆႈၵိၼ်၊ ႁဝ်းသမ်ႉယၢပ်ႇ ပိူၼ်ႈသမ်ႉလႆႈၵျေႃႇ၊ ႁဝ်းသမ်ႉလႆႈတုၵ်ႉၶ ပိူၼ်ႈသမ်ႉလႆႈယုမ်ႉၶူဝ်။ တူဝ်ၼပ်ႉ 37 73 ၼႆႉ ဢမ်ႇလီၸႂ်ႉလႃးလႃး။ ပဵၼ်လွင်ႈတုၵ်ႉၶတူဝ် တုၵ်ႉၶၸႂ် လွင်ႈႁိူဝ်ႉၸႂ် လွင်ႈယၢပ်ႇၸႂ်။ သင်ဝႃႈၽူႈလႂ်ၸႂ်ႉလႄႈ ႁိုင်ၵႂႃႇ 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 ပေႃးၼႆၸိုင် ၵူၼ်းၵေႃႉၼၼ်ႉၵေႃႈ တေပဵၼ်ယေႃးၵႃႇတၢင်းပဵၼ်။ ယေႃးၵႃႇတၢင်းပဵၼ်ၵေႃႈ တေၺႃးလွင်ႈ ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ၼဵတ်းၼဵတ်းၼႃၼႃ လုပ်ႇၵပ်းလုပ်ႇတေႃႇ တေလွင်ႈ ၸဵပ်းၸွမ်းလုပ်ႇၸွမ်းဢဵၼ် ၸဵပ်းၸွမ်းလုပ်ႇၵပ်းလုပ်ႇတေႃႇ ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ၼဵတ်းၼဵတ်းၼႃၼႃ ပဵၼ်ၶိုၼ်ႈပဵၼ်ၶႅင် ပဵၼ်တၢႆၽၢၵ်ႇ ပဵၼ်လႆႈၽႃႇလႆႈယဵပ်ႉ လႆႈၽႃႇလႆႈတတ်း ပဵၼ်ယေႃးၵႃႇ ဢမဵဝ်းဢမဵဝ်း ၵူႈမဵဝ်းၵူႈမဵဝ်း ယေႃးၵႃႇတင်း ၵူႈမဵဝ်းမဵဝ်းၼၼ်ႉ မၼ်းမႃးမဵဝ်းၼိုင်ႈယဝ်ႉမဵဝ်းၼိုင်ႈ ပဵၼ်မဵဝ်းၼိုင်ႈယဝ်ႉမဵဝ်းၼိုင်ႈ ဢမ်ႇႁူႉမူတ်း ဢမ်ႇႁူႉႁၢႆ ဢမ်ႇႁူႉၶႅၼ်း ဢမ်ႇႁူႉ ၸၵ်းတေလႆႈ ပေႃးသေပွၵ်ႈဢႃႈ ယေႃးၵႃႇမၼ်းၼိၵ်ႉၸၢၵ်ႈမၼ်းၼႃႇ ပေႃးႁိုင်မႃး ပေႃးမိူဝ်ႈတႄႇ တႄႇတုၵ်ႉၶတူဝ် တုၵ်ႉၶၸႂ် ယၢပ်ႇႁိူဝ်ႉၶၢၼ်ၸႂ် မီးလွင်ႈတုၵ်ႉၶ မိူဝ်ႈတႄႇတႄႇ ၵူၺ်းၵႃႈ ပေႃးႁိုင်မႃးတႄႉ မၼ်းၵေႃႈတေၶဝ်ႈၵႂႃႇၼႂ်းၼိူဝ်ႉလိူတ်ႈ ၼႂ်းတူဝ်ၶိင်း ၼႂ်းဢၼ်ပဵၼ်ႁႂ်ႈယေႃးၵႃႇမၼ်းၼိၵ်ႉၸၢၵ်ႈမၼ်းထႅင်ႈ တေႃႇထိုင်ဢသၢၵ်ႈ သမ်ႉပေႃး မီးတၢင်းတုၵ်ႉၶယူႇလၢႆလၢႆ ဢမ်ႇမီးတၢင်းၵျေႃႇသိူဝ်းၸႂ်မိူၼ်ၼင်ႇပိူၼ်ႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် တူဝ်ၼပ်ႉ 37 73 ၼႆႉ ဢမ်ႇလီၼႆၵေႃႈဝႃႈလႆႈ ဢမ်ႇလူဝ်ႇၸႂ်ႉၼႆၵေႃႈဝႃႈလႆႈ ႁႂ်ႈဝႄႈၵႆၵႆၼႆၵေႃႈဝႃႈလႆႈၼႃႇ။ ၵွပ်ႈပိူဝ်ႈၼၼ်ၼႆႉ ယႃႇပေၸႂ်ႉၼႃႇ မၼ်း မၼ်းပၼ်ဢၵျူဝ်းၵူၼ်းႁဝ်း မၼ်းပၼ်ၽွၼ်းလီၵူၼ်းႁဝ်းၼႃႇ။ တူဝ်ၼပ်ႉ 37 လႄႈ 73 ၼႆႉ ႁႂ်ႈဝႄႈၵႆၵႆၼႃႇ။ မၼ်းပဵၼ်ထၢတ်ႈၾႆးၼႃႇ ထၢတ်ႈလူမ်းၼႃႇ ယူႇၸွမ်းၵၼ်။ တူဝ် 7 ပဵၼ်ထၢတ်ႈၾႆး တူဝ် 3 ပဵၼ်ထၢတ်ႈလူမ်း။ မၼ်းပဵၼ်မဵဝ်းဢၼ်ပၼ်လွင်ႈတုၵ်ႉၶ ၶၢၼ်ၸႂ် ယၢပ်ႇႁိူဝ်ႉ လွင်ႈၽၢၼ် လွင်ႈမီးၽေးၼႃႇ။ ပေႃးပဵၼ်ၵူၼ်းႁေႃႈၵႃး ၵႃးၽႃႇ ၵႃးပိၼ်ႈ ၵႃးတမ်ၼႃႇ။ ပေႃးပဵၼ်ၵူၼ်းႁေႃႈလူတ်ႉၵေႃႈ လူတ်ႉပိၼ်ႈ လူတ်ႉပိၼ်ႈ လူတ်ႉတမ် လူတ်ႉပိၼ်ႈ လူတ်ႉတမ် လူတ်ႉလူမ်ႉ ၼၼ်ႉၼႃႇ။ လူတ်ႉ ၽေးတၢင်းလူတ်ႉၵေႃႈမီး ၽေးတၢင်းသၽႃႇဝၵေႃႈမီး ၽေးတၢင်း ၽေးၼမ်ၼႃႇၼႆၵၼ်ၼေႃႈ ၽေးၼမ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပၼ်သတိ ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်း 37 လႄႈ 73 ၼႆႉ ယႃႇပေၸႂ်ႉၶႃႈ ယႃႇပေၸႂ်ႉၼႃႇ ယႃႇပေၸႂ်ႉလႃးလႃး မၼ်းတေပၼ်ၽွၼ်းႁၢႆႉ ပၼ်လွင်ႈတုၵ်ႉၶၼႃႇ ၵူႈလွင်ႈလွင်ႈၼၼ်ႉၵူၺ်းၶႃႈ။ ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။